သုင်ၶႃႈ။ ဝၼ်းၼႆႉတႄႉ ၶႃႈတေမႃးႁဵတ်းၼႄ လၢႆးဢဝ်ႁၢင်ႈႁဝ်းၶႃႈ ႁဵတ်းပဵၼ်ၵၢတ်ႇတူၼ်းၼႆၶႃႈၼႃႇ၊ ႁဵတ်းပဵၼ်ၵၢတ်ႇတူၼ်းႁေ ယဝ်ႉၵေႃႈ ႁဵတ်းပဵၼ်သတိၵ်ႉၵိူဝ်ႇ ဢဝ်ၸႂ်ႉလႆႈတီႈၼႂ်းမႅတ်ႉသဵၼ်ႇၵျႃႇၵေႃႈလႆႈ ၼႂ်းလၢႆးၵေႃႈလႆႈၼႆၶႃႈၼႃႇ။ သင်ဝႃႈသူၼ်ၸႂ်ၶႂ်ႈႁဵတ်းၼႆၵေႃႈ ႁဝ်းၶႃႈမႃးတူၺ်းၸွမ်းၵၼ်ၶႃႈၼေႃႈ။ ဢႅပ်ႉမၼ်းတႄႉ ႁဝ်းၶႃႈတေလႆႈၸၼ်ဢဝ်တီႈၼႂ်း ပလေးသတူဝ်း ၼႆၶႃႈၼႃႇ။ ၸိုဝ်ႈဢႅပ်ႉမၼ်းၼႆႉဝႃႈ Moment Cam ၼႆၶႃႈယဝ်ႉ။ ယဝ်ႉၵေႃႈ ပေႃးတွင်းၼႆၼႃႇၶႃႈၼႃႇ။ ဢေႃႈၶႃႈ သင်ဝႃႈၶဝ်ႈမႃးယဝ်ႉၼႆၵေႃႈ ၶႅၼ်းတေႃႈသႂ်ႇတဵၵ်းပၼ် သပ်ႉသၶရၢႆႉ လႆႈၼႆၶႃႈၼႃႇ။ ယဝ်ႉၵေႃႈ တဵၵ်းပၼ်တီႈၶိင်ႇၵၼ်ၼႆၶႃႈ။ ဢေႃႈ ၶႂ်ႈႁဵတ်းၼႆ ၶႃႈတေလႆႈၵၼ်လူတ်ႇမႃးပဵၼ်ဢႅပ်ႉဢၼ်ၼႆႉၶႃႈ။ တူဝ်ၼႆႉၶႃႈ။ ၵၼ်လူတ်ႇမႃးၼႂ်း ပလေးသတူဝ်း ၼႆၵေႃႈလႆႈၶႃႈၼႃႇ။ တႅမ်ႈၸိုဝ်ႈႁႃၼႆႉၶႃႈ။ Moment Cam ၼႆၶႃႈၼႃႇ။ ၼႆႉၶႃႈ။ ၼႆႉၶႃႈ။ ပေႃးဝႃႈပႆႇလူတ်ႇၼႆၵေႃႈ တဵၵ်းလူတ်ႇၼႆႉၶႃႈ။ ၶႃႈလႆႈၶႃႈ လူတ်ႇလႅဝ်းယဝ်ႉၶႃႈ။ မၼ်းမီးဝႆႉယဝ်ႉၶႃႈ။ ပေႃးပႆႇမီးၼႆၵေႃႈ လူတ်ႇဢဝ်လႆႈၶႃႈ။ ပေႃးဝႃႈမီးလူတ်ႇယဝ်ႉၼႆၵေႃႈ ႁဝ်းၵေႃႈမႃးၶဝ်ႈၼႂ်းဢႅပ်ႉတူဝ်ၼႆႉၶႃႈၼႃႇ။ ၶဝ်ႈမႃးၼႂ်းၼႆႉၶႃႈ။ ဢူဝ်ႇၶေႇ ႁဵတ်း ၼႃႈၶဝ်ႈမႃးႁဵတ်းၼႆၵေႃႈ တဵၵ်းၵႂႃႇၼႆႉၶႃႈ။ တဵၵ်း ၵႂႃႇၵႂႃႇၶႃႈၼႃႇ။ တဵၵ်းပဵၼ်ႁၢင်ႈၵူၼ်းၼႆႉၶႃႈၼႃႇ။ ၶိုၼ်းၶဝ်ႈၼႂ်းဢၼ်ပဵၼ်ႁၢင်ႈၵွင်ႈထၢႆႇၼႆႉၶႃႈ ၼႆႉၶႃႈ။ မႃးလိူၵ်ႈၶႅပ်းႁၢင်ႈၶႃႈၼေႃႈ၊ လိူၵ်ႈၶႅပ်းႁၢင်ႈ။ လိူၵ်ႈၶႅပ်းႁၢင်ႈလႂ်။ ၶႅပ်းႁၢင်ႈၼႆႉၶႃႈၼႃႇ။ သူၼ်ၸႂ် ယဝ်ႉၵေႃႈ လိူၵ်ႈဢႃႇယုၶႃႈ ၼႆၶႃႈ။ ႁဵတ်းလိူၵ်ႈဢွၼ်ႇၵေႃႈလႆႈ ႁဵတ်းလိူၵ်ႈဢွၼ်ႇ ဢႃႇယု 14 ၼႆၵေႃႈလႆႈ 15 ၼႆၵေႃႈလႆႈၶႃႈ။ ၵူၼ်းထဝ်ႈၼႆၵေႃႈလႆႈၶႃႈ။ ႁဵတ်း 15 ထိုင် 29 ၶႃႈၼေႃႈ။ ႁဵတ်းလႆႈၶႃႈ။ လိူၵ်ႈၶႅပ်းလႂ်ၵေႃႈလႆႈၶႃႈ။ လိူၵ်ႈၶႅပ်းလႂ် ဢဝ်ၶႅပ်းၼႃႈမၼ်း။ လိူၵ်ႈၶႅပ်းလႂ်ၵေႃႈ တဵၵ်းၶႅပ်းၼႆႉၶႃႈ။ တဵၵ်းၶႅပ်းလႂ်ၵေႃႈ တဵၵ်းၼႅပ်ႉလႆႈၶႃႈ။ ပႂ်ႉၵမ်းၼိုင်ႈၶႃႈ။ ၼႆႉမႃးလၢႆႈၶူၼ်ႁူဝ်ၼႆႉၶႃႈၼႃႈ။ ၶႂ်ႈဝႆႉၶူၼ်ႁူဝ်ၸိူင်ႉႁိုဝ်ၼႆၵေႃႈ လၢႆႈဢဝ်ၼၼ်ႉၼႆၶႃႈ။ ၶူၼ်ႁူဝ်။ ၶႂ်ႈဝႆႉၸိူင်ႉ ၶူၼ်ႁူဝ်ၸိူင်ႉႁိုဝ်ၵေႃႈ လႆႈမူတ်းၶႃႈၼေႃႈ။ ဢၼ်ၼႆႉၵေႃႈလႆႈၶႃႈ။ ၶႃႈ မီးၸေးၼႃႇၶႃႈၼႃႇ။ လႄႈၵေႃႈ ဢၼ်ၼႆႉပဵၼ်ၶူၼ်ႁူဝ် ဢၼ်ၼႆႉပဵၼ်ၼႃႈၶႃႈ။ ၵၢင်ၼႆႉၶႃႈၼႃႇ ဢၼ်ၼႆႉ ၼႆႉလုၵ်ႈဢွၼ်ႇ ၼႆႉလုၵ်ႈဢွၼ်ႇလႅင်ၼႆႉၶႃႈၼႃႇ။ ဢၼ်ၼၼ်ႉပဵၼ်မၢၼ်ႇတႃၼႆႉၶႃႈ။ ဢၼ်ၼၼ်ႉပဵၼ်ၼူတ်ႇၼႆႉၶႃႈ။ ၶႂ်ႈသႂ်ႇၼူတ်ႇၼႆႉၵေႃႈ လိူၵ်ႈဢဝ်ၼႂ်းၼႆႉသႂ်ႇၶႃႈၼႆႉၶႃႈ။ တၢၼ်ႇၵေႃႈ တဵၵ်းလိူၵ်ႈဢဝ်ၼၼ်ႉၼႃႇၶႃႈ။ ၼႆႉၶႃႈ ၶႃႈလႆႈပဵၼ်သဵင်ၼႃႇ ၼႆႉၵေႃႈ ၼႆႉပဵၼ်သိူပ်ႇၼႆႉ ၶႂ်ႈၸႂ်ႉၵေႃႈၼႃႇၶႃႈ။ ၼႆႉ ၵေႃႈလႆႈၶႃႈ။ မၼ်းပဵၼ်မွၵ်ႇႁူဝ်ၼႆႉၶႃႈ။ သႂ်ႇမူတ်းလႄႈၶႃႈၼႆႉၶႃႈ။ မွၵ်ႇႁူဝ်ငႅပ်ႈၼႆႉၵေႃႈလႆႈၶႃႈ။ ၼႆႉပဵၼ်ပီႇလူၼႆႉၶႃႈၼႃႇ ဢိူဝ်ႈ ၶႂ်ႈယိုဝ်း ပေႃးယဝ်ႉ ပေႃးဝႃႈလႃႈ မႄးၼႆႉၼႆႉ ယဝ်ႉမူတ်းယဝ်ႉၵေႃႈ ၶိုၼ်းတဵၵ်းတၢင်းၼႂ်ၼႆႉၶႃႈ။ ၼႆႉၶႃႈ တဵၵ်းၵႂႃႇၼႆႉၶႃႈ။ တဵၵ်းၶွၼ်ႇလင်ၶႃႈၼႃႇ တဵၵ်းၼႆႉၶႃႈ။ ၼႆႉၶႃႈ ၶႅပ်းႁၢင်ႈ သင်ဝႃႈၶႂ်ႈသႂ်ႇတွႆႇၽၢႆႇၼႆၵေႃႈ တဵၵ်းၼႆႉၶႃႈ။ ၸႂ်ႈမၼ်း ပေႃးၶႅပ်းၶႃႈ။ ၼႆႉၼႃႇၶႃႈ ၵမ်းလဵဝ်ၶႃႈၼႆႉၼႃႇ။ ၼႆႉၶႃႈ ပေႃးၵႂႃႇသတိၵ်ႉၵိူဝ်ႇၼႆႉၵေႃႈ ၼႆႉၶႃႈ။ ၼႆႉၶႃႈၼႃႇ ႁဝ်းၵဵပ်းလႆႈၵေႃႈ ႁဝ်းၵေႃႈလိူၵ်ႈဢဝ် တဵၵ်းဢဝ်ၼႆႉၶႃႈ။ ၼႆႉၸိူင်ႉၼႆၶႃႈၼႃႇ ပဵၼ်ႁၢင်ႈႁဝ်းဝႆႉၶႃႈၼႃႇ။ ၼႆႉၵေႃႈမီးထႅင်ႈဢႃႈ ႁၢႆႉၼႆၼႃႇ။ ဝႆႉၵႂႃႇၶႂ်ႈသိမ်းၼႆၵေႃႈ ၼဵၵ်းတီႈ MP4 ၼႆႉၶႃႈၼႃႇ ၼဵၵ်းၼႆႉၶႃႈ။ ၽူၼ်းမၼ်းၼႆႉၵေႃႈ သိမ်းယဝ်ႉၶႃႈ။ ဢေႃႈ ၶႂ်ႈတဵၵ်းႁႂ်ႈပဵၼ်ထႅင်ႈမဵဝ်းၶႃႈ တဵၵ်းၵႂႃႇၼႆႉၶႃႈ ၼႆႉၶႃႈ ၵေႃႈႁွင်ႉၵဵပ်းၼႆၶႃႈ ၼႆႉၶႃႈၼႃႇ ႁႂ်ႈပဵၼ်တဵၵ်းၼႆႉၶႃႈ။ တၢင်းၵႆၼႆႉ ႁဝ်းၶႂ်ႈသႂ်ႇပဵၼ်ၸိူင်ႉႁိုဝ်ၼႆၶႃႈ ၶႂ်ႈသႂ်ႇၼႃႈသိူဝ်ႈ ၵေႃႈလႆႈၶႃႈ တဵၵ်းတီႈၼႆႈၶႃႈ။ ၼႅတ်ႉၶႃႈ ပေႃးလီၶႃႈ ၼႅတ်ႉပႆၵမ်းၶႃႈၼႃႇ။ ၼႆႉၶႃႈၼေႃႈ ၼမ်ၼႃႇၶႃႈၼေႃႈ။ ႁဵတ်း ပေႃးဝႃႈပဵၼ်ၼႂ်းမႅတ်ႉသဵၼ်ႇၵျႃႇ ၸိူဝ်းၼႆႉ မၼ်းၸႂ်ႈ ႁဝ်းၵေႃႈႁဵတ်းၼၼ်ႉၵူၺ်းၼႆႉ ပေႃးၶႅမ်ႉၼႆႉ ၵေႃႈႁဵတ်းဢဝ်ၵူၺ်းၼႆၶႃႈ။ ႁဝ်းမႃးႁဵတ်းၼႂ်းၼႆႉလႆႈၶႃႈ။ ႁဵတ်းသွင်ၵေႃႉ သၢမ်ၵေႃႉၼႆၵေႃႈလႆႈၶႃႈၼႃႇ။ ႁဝ်းၶႂ်ႈပဵၼ်သွင်ၵေႃႉ သၢမ်ၵေႃႉၼႆၵေႃႈ မၼ်းပဵၼ်ၼေႃႈၶႃႈၼႃႇ။ ႁဵတ်းသႂ်ႇတီႈ ၼႆႉၼႃႇ ၼႆႉၶႃႈ။ သႂ်ႇၸိူင်ႉၼႆၵေႃႈ ပိုတ်ႇပၼ်ၼေႃႈၶႃႈၼႃႈ။ ပဵၼ်ႁၢင်ႈပၼ်ႇၵူမ်ႈၼႆၶႃႈ ၵေႃႈပိုတ်ႇပၼ် ၼႃႈၶႃႈ။ ၼၼ်ႉပဵၼ်ဝၼ်းၵိူတ်ႇၼႃႈၶႃႈၼႃႈ။ ဢၼ်ၼႆႉပဵၼ်ႁၢင်ႈႁဝ်းမူတ်း ၸႅင်ႈမႃးၶႃႈၼႆႉ။ ၼႆႉပဵၼ်ႁၢင်ႈၶူဝ်ၼႃႈၶႃႈ။ ႁဝ်းႁဵတ်း ႁဝ်းၶႂ်ႈလႆႈဝႆႉၼႆၵေႃႈ ႁဝ်းၵေႃႈတဵၵ်းဢၢႆႈတီႈႁၢင်ႈၼႆႉၶႃႈ၊ တဵၵ်းဢၢႆႈတီႈႁၢင်ႈၼႆႉၵေႃႈ တဵၵ်းသဵပ်ႉဝႆႉၶႃႈ။ ၶႃႈ မီးၵႃႈၼႆႉၶႃႈၼႃႈ၊ ဝၼ်းၼႃႈမႃး လႆႈထူပ်းၵၼ်ထႅင်ႈၶႃႈ၊ မႂ်ႇသုင်ၶႃႈ။ သင်ဝႃႈလႆႈၸႂ်ဝီႇတီႇဢူဝ်ႇၼႆႉၼႆၵေႃႈ ၶႅၼ်းတေႃႈ တိတ်းတၢမ်း တဵၵ်းသပ်ႉသၶရၢႆႉဝႆႉပၼ်ၽွင်ႈၶႃႈ၊ မႂ်ႇသုင်ၶႃႈ။